မိူဝ်ႈၼႆႉ မႃးလႄႇတီႈ Dream World ၶႃႈ။ ဢွၼ်တၢင်း ၽူႈၸိူဝ်းဝႃႈ ၽၢၼ်ႇတိုဝ်ႉတၢင်းလႄႇၾရီးၼၼ်ႉ မႃးလႄႇတီႈၼႆႈ ၾရီးၶႃႈၼေႃႈ၊ ဢမ်ႇလႆႈသဵင်ၵႃႈမၼ်းၶႃႈ။ တင်းမုင်းႁေႃႁိူၼ်း တင်းမုၵ်ႉၸုမ်း Success Mall ၶႃႈ။ ႁူမ်ၸူမ်းၸွမ်း ပီႈၼွင်ႉၶဝ် ၸိူဝ်းၽၢၼ်ႇတိုဝ်ႉတၢင်းလႄႇၾရီးၼၼ်ႉၶႃႈၼေႃႈ။ ဢူဝ်ႇၶေႇ မႃးမီးဝႆႉတီႈၼႂ်း Dream World ၶႃႈၼေႃႈ။ Dream World ၶႃႈ။ ဢူဝ်ႇၶေႇ ႁၢင်ႈလီၸႂ်ၶႃႈၼေႃႈ။ ၼႆႉၶႃႈ တေပဵၼ်တီႈၼႂ်းၶႅပ်းႁၢင်ႈ ဢၼ်ဢွၵ်ႇပွႆးၶႃႈၼေႃႈ။ Dream World ၶႃႈၼေႃႈ။ တီႈၼႂ်း Dream World ၼႆႉ မီးတီႈလႄႇတီႈလဵၼ်ႈ ဢမ်ႇဝႃႈၵူၼ်းလူင်လုၵ်ႈဢွၼ်ႇ လဵၼ်ႈလႆႈၵူႈၵေႃႉၶႃႈၼေႃႈ။ ၼမ်ပေႇၸႂ်ၶႃႈ။ တၢင်းၼႆႉၵေႃႈ မီးမၢၵ်ႇ ၼမ်ပေႇၸႂ်ၶႃႈ။ ၶႂ်ႈၵိၼ်မၢၵ်ႇဢၼ်လႂ် မႁႃလၢတ်ႈႁႃႉ ၵူၺ်ႈႁႃႉ တႅင်ႁႃႉ မၢၵ်ႇသတြေႃႇပႄႇရီႇၵေႃႈ မီးတင်းၼမ်ၶႃႈၼေႃႈ။ ယႂ်ႇပေႇၸႂ်ၶႃႈ။ ၵူၺ်းၵႃႈဝႃႈ မၼ်းၵိၼ်လႆႈတႄႉၶႃႈၼေႃႈ။ ပဵၼ်ပိူၼ်ႈႁဵတ်းဢဝ်ၶႃႈ။ ယဝ်ႉၵေႃႈ ပႆမႃးလႄႇတူၺ်း ၸွမ်းႁိမ်းႁွမ်းၼႆႉၶႃႈၼေႃႈ။ ၵေႃႈတေမီး တၢင်းႁၢင်ႈလီ မိူၼ်ၸိူင်ႉၼင်ႇ ဢၼ်ၼၼ်ႉပဵၼ် Photography ၼႆႉၶႃႈၼေႃႈ။ ၵေႃႈတေပဵၼ် ႁေႃ ဢၼ်ၼၼ်ႉၶႃႈၼေႃႈ၊ ၵႃႇတုၼ်းၶႃႈ၊ ၵႃႇတုၼ်းတီႈၼႂ်းဢၼ် လုၵ်ႈဢွၼ်ႇၸိူဝ်းၼႆႉ ယၢမ်ႈတူၺ်းၶႃႈၼေႃႈ။ ၼႆႉၵေႃႈတေပဵၼ်တီႈလဵၼ်ႈလုၵ်ႈဢွၼ်ႇၶႃႈၼေႃႈ။ ၼႆႉၶႃႈ ႁၢင်ႈလီပေႇၸႂ်။ ၵေႃႈမႃးမီးဝႆႉတီႈၼႂ်းႁိူၼ်း ဢၼ်မိူဝ်ႈၵႆႈႁဝ်းထၢႆႇၼၼ်ႉၶႃႈၼေႃႈ။ တေပိၼ်ႈၽိူၼ်ဝႆႉၶႃႈ ၼႆႉၶႃႈ။ မၼ်းတေၶိတ်ႉတင်ႈတူႈဝႆႉၶႃႈၼေႃႈ၊ ၶိတ်ႉတင်ႈတူႈဝႆႉ ၼႆႉၶႃႈ။ တေၶဝ်ႈမႃးတူၺ်းတီႈၼႂ်း Dragon Cave ၶႃႈၼေႃႈ။ ၼႆႉၶႃႈ ႁဝ်းၵေႃႈၶဝ်ႈတူၺ်းၸွမ်းၵၼ်ၶႃႈၼေႃႈ။ ၼိုင်ႈ သွင် သၢမ်။ တိတ်းမႃးၼႄပၼ် ဢၼ်ပီႈၼွင်ႉၶဝ် ဢမ်ႇယၢမ်ႈႁၼ်ၶႃႈၼေႃႈ။ ထႃႇတႃႇ ၼႆႉတေပဵၼ်ႁူဝ်ၵူၼ်းၶႃႈ၊ ႁူဝ်ၵူၼ်း။ ဢၼ်ၼႆႉပဵၼ်မိုဝ်း မိုဝ်းတင်ႈဝႆႉထႅင်ႈဢၼ် မၢၵ်ႇၶၢင် တေမီးတင်းၼႆႉၶႃႈၼေႃႈ။ ၵူၺ်းၵႃႈ မၼ်းႁၢႆလၢႆဝႆႉတူဝ်မၼ်းၶႃႈၼေႃႈ။ လႄႈၵေႃႈ မႃးႁွတ်ႈဝႆႉတီႈ Grand Canyon ၶႃႈၼေႃႈ။ ၵေႃႈတေႁွတ်ႈဝႆႉတီႈၼႆႈၶႃႈ။ Hello Hello တေဢွၼ်ပီႈၼွင်ႉၶဝ် မႃးလႄႇတီႈ ပႃႇမူးသိူဝ်း ဢမ်ႇၼၼ်ၵေႃႈ ပႃႇတီႈဢၼ်ဝႃႈ ၵူၼ်းထိူၼ်ႇၶႃႈၼေႃႈ။ တႃႇတႃႇ ၵေႃႈတေမီး ဢွင်ႈတီႈယူႇၵူၼ်းထိူၼ်ႇၶႃႈၼေႃႈ။ ၼႆႉၶႃႈ သွင်ၶႂ်ႈၶဝ်ႈတူၺ်း သွင်ၶႂ်ႈၶဝ်ႈတူၺ်း ၶဝ်တေၶဝ်ႈတူၺ်းၼႂ်းၼႆႉ ၶဝ်ႈၶႃႈၼေႃႈ။ ယွၼ်ႉဝႃႈမၼ်းၵူႈလဵၵ်ႉ ၶဝ်တေလႆႈၵူမ်ႈၶဝ်ႈၶႃႈၼေႃႈ။ တၢင်းၼႆႉၵေႃႈတေမီးထႅင်ႈၶႃႈ တေမီးတူၼ်ႈမႆႉ တူၼ်ႈၵူၺ်ႈ တူၼ်ႈယႃႈ လႄႈၵေႃႈတေမီးတီႈၼင်ႈၶႃႈၼေႃႈ တီႈၼင်ႈၶုၼ်ႁေႃၶမ်း ၶုၼ်ႁေႃၶမ်းပႃႇထိူၼ်ႇၶႃႈၼေႃႈ။ ၼႆႉၶႃႈၼေႃႈ တေမႃးၶီႇဢၼ်ၼႆႉၶႃႈၼေႃႈ ၶိုၵ်ႉတွၼ်းပေႇၸႂ်ဢၼ်ၼႆႉ။ ဢူဝ်း လႆႈၸႂ်ပေႇၸႂ်ၶႃႈ။ လႆႈႁေႃႈလူတ်ႉႁင်းၵူၺ်းၶႃႈၼေႃႈ။ ၸွင်ႇလႆႈၶီႇ။ ၶီႇဢႃႈ။ ဢၼ်ၼႆႉ ၶိုၵ်ႉတွၼ်းပေႇၸႂ်။ ဢၼ်ၼႆႉတႄႉ ႁေႃႈလူတ်ႉ ႁဝ်းတေၶီႇဢၼ်ၼႆႉၶႃႈ။ ဝုတ်ႉမိူဝ်ႈၵႆႈၼႆႉ လီၵူဝ်ၼႃႇၼေႃႈ။ ၵမ်းၼႆႉတႄႉ ၼႆႉပဵၼ်ၶီႇလူတ်ႉ ႁေႃႈလူတ်ႉၶႃႈၼေႃႈ။ ႁေႃႈလူတ်ႉၼႂ်းပၢင်ႇၼႆႉ ႁဝ်းတေမႃးႁေႃႈလူတ်ႉ။ Hello Hello. ၶဝ်ႈတီႈၼႂ်းမူၺ်ၶႃႈၼေႃႈ၊ တီႈၼႂ်းႁိူၼ်းမူၺ်ၶႃႈ။ ၵႂႃႇတူၺ်းၸွမ်းၵၼ်ၶႃႈ။ ဝီႇတီႇဢူဝ်ႇ ထၢႆႇလႆႈပဵၼ်ဝီႇတီႇဢူဝ်ႇၼႃႇ၊ ထၢႆႇလႆႈပဵၼ်ဝီႇတီႇဢူဝ်ႇၼႃႇ။ Hello. ၼႆႉ ၼႆႉ ယႃႇၽႅဝ်ႁႅင်းလႄႈ။ ပီႈၸၢႆးမႃး ယႃႇမႃး ပီႈၸၢႆးမႃး။ ဢူဝ်ႈ ပီႈၸၢႆးလုၵ်ႈပၢင်လႄႈၼႆႉ။ ယၢင်ႇၶဝ်လႆႈဢၢၼ်းၶီႇထႅင်ႈၼၼ်ႉၼႃႇ။ ၵႂႃႇလဵၼ်ႈလွႆမူၺ် ၵႂႃႇလဵၼ်ႈလွႆမူၺ်။ လႄႈၵေႃႈ မၼ်းတေလႆႈသႂ်ႇမူၵ်းၵႆႇ။ ပီႈၼွင်ႉတၢင်းၼၼ်ႉၼႆႉ တေလၢႆးသိူဝ်ႈၶႃႈၼေႃႈ၊ ၵေႃႈထူင်ဝႆႉၶႃႈ။ ဢူၺ်း ၵေႃႈတေသွၵ်ႈတိၼ်ၶႃႈၼေႃႈ။ ထွတ်ႇသွၵ်ႈတိၼ်ၵေႃႈ လၢႆးၶႅပ်းတိၼ်ၶႃႈၼေႃႈ။ မႂ်ႇသုင်ၶႃႈ တေသွမ်ႈၼႃႈ။ ဝႃႈႁႃပႃၶႃႈ။ သွမ်ႈၼႃႈမိုဝ်း။ သိူဝ်ႈလဵပ်ႈလွႆးၶႃႈၼေႃႈ။ ၼႆႉၶႃႈ ၵေႃႈသိူဝ်ႈသွၵ်ႈ ဢွၼ်ႇႁႄ ၵႂႃႇမႃးတိတ်းၵၼ်ၶႃႈၼေႃႈ။ ၼႆႉၶႃႈ ပီႈၸၢႆးမွၵ်ႇ မႃးႁွတ်ႈတီႈလွႆၶႃႈ။ မႃးႁွတ်ႈတီႈ တီႈလွႆမူၺ်း။ လွႆမူၺ်း တီႈၵႂႃႇမိူင်းၵူဝ်းရီးယႃး ၼႆႉၶႃႈ။ ႁႄႇလူဝ်ႇ ဢဝ်ၶႃႈၼေႃႈ တေၶဝ်ႈၵႂႃႇတီႈတၢင်းၼႂ်းလွႆမူၺ်းဢေႃႈၶႃႈ။ ႁိူၺ်း ႁိူၺ်း ဢူဝ်း ဝူး ၵတ်းပဵၼ်ၸႂ် ဝူး ၵတ်း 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 ဝူး ယေး ၼႆႉၵတ်းပဵၼ်ၸႂ်ၶႃႈ။ ဢူဝ်း ပေႃးလၢတ်ႈဝႃႈ ၵႂႃႇထိုင်တီႈလွႆမူၺ်းဢၼ်တႄႉ တီႈပဵၼ်လွႆမူၺ်းဢၼ်ပွမ်ၵူၺ်းၶႃႈၼေႃႈ။ ၵတ်း ၵတ်းပဵၼ်ၸႂ်ၶႃႈ။ မၼ်းတေမီးမႃး မူၺ်း မၼ်းတေမီးမႃး ဢၼ်ပဵၼ်မူၺ်းတူၵ်းၸိူင်ႉၼႆၶႃႈၼေႃႈ။ ၵတ်းပဵၼ်ၸႂ်ၶႃႈ။ ဢူဝ်း ၵူဝ်ၵတ်း ၵူဝ်ၵတ်း ၵတ်းပဵၼ်ၸႂ်။ ၶီႇသၵဵတ်ႉ ဢဝ်ၸႂ်ၶီႇမၢၵ်ႇလေႃႉ ၶီႇမၢၵ်ႇလေႃႉ ႁဝ်းတေၶီႇဢဝ်ၼေႃႈ ႁဝ်းတေလႆႈၶီႇဢဝ်ၶႃႈ။ တေလႆႈၶီႇဢဝ်ၶႃႈ။ ၵတ်းပဵၼ်ၸႂ်။ တေလူင်းၶႃႈ တေလူင်းၼေႃႈ။ ဢဝ်တင်းၶီႇသွင်ၵေႃႉ ၼႆၸိုင် တူၺ်းမၢၼ်ႇတႃၵမ်းလူး မၢၼ်ႇတႃႁဝ်းၶႅင်ၼႆႉ။ တေႁၼ်တႃႁဝ်းလႃႇ ၼႆႉ မၢၼ်ႇတႃၼွင်ႉဢီးလမ်ၸႃႉ မၢၼ်ႇတႃႁဝ်းၶႅင်ၵႂႃႇမႃး။ ၶူင်းၵေႃႈ ဢူဝ်ႇၶေႇ ၶႅင် ၶိုၼ်ႈဢွၵ်ႇမႃးၼႃႇ။ ၸႂ်ႈ မၢၼ်ႇတႄႉ မၼ်းၵေႃႈပဵၼ်ၸိူင်ႉၼႆၵေႃႈ ယွၼ်ႉဝႃႈမၼ်းၶဝ်ႈတီႈၼႂ်းမူၺ်ၼေႃႈ ၼႂ်းမူၺ်ႁေၵေႃႈ ၵတ်းပဵၼ်ၸႂ် မိုဝ်းၸိူင်ႉၼႆ ပေႃးလၢင်ႉဝူတ်ႈ။ ပႆႇၶိုၼ်ႈ ၼႃႈမိုဝ်းပႆႇၶိုၼ်ႈၶႃႈၼႆႉ ၼႃႈမိုဝ်းပႆႇၶိုၼ်ႈ။ လႃႈ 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 လႃႈ။ ၵူၼ်းၼႃႇ ၵူၼ်း ပဵၼ်ႁိုဝ်ၽွင်ႈ ပဵၼ်ႁိုဝ်ၽွင်ႈ ၵူၼ်းၼႃႇ ပဵၼ်ၸႂ်။ မိူဝ်ႈလဵဝ်ၵေႃႈ မီး 3 မူင်းပၢႆ 4 မူင်းၶႃႈၼေႃႈ တၢင်းမိူင်းထႆး ၵေႃႈဝၼ်းၵေႃႈၸၢၵ်ႈတေတူၵ်းၶႃႈၼေႃႈ။ ဢွၵ်ႇမႃးၸိူင်ႉၼႆၵေႃႈ မီးသူၼ်မွၵ်ႇၶႃႈ ပဵၼ်ၸႂ်ၶႃႈ။ မႆႈၵေႃႈမႆႈၶႃႈၼေႃႈ ဢေႃႈၵေႃႈဝႃႈ ႁၢင်ႈလီပဵၼ်ၸႂ်ၶႃႈ။